မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇလၢႆတွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽူႈၼမ်းၶႅမ်ႇပူဝ်းတီးယႃး လၢတ်ႈဝႃႈ ဢမ်ႇဝွၼ်းၼမ်ႉမၼ်းမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁုၼ်းမႃးၼဵတ်ႉ ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး လႆႈတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်းဝႃႈ ၶႃႈႁဝ်းလႆႈႁၼ်သိုဝ်ႇထႆး လၢႆလၢႆသိုဝ်ႇ လူင်းၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဝႃႈ မီးၸုမ်းမၢင်ၸိူဝ်းၼႆႉ လၵ်ႉလွမ်ဢဝ်ၼမ်ႉမၼ်းတီႈၼႂ်းမိူင်းထႆးသေၵေႃႈ ၶဝ်ႈမႃး ဢမ်ႇၸွမ်းပၵ်းပိူင်မၢႆမီႈ ဢဝ်မႃးၶၢႆတီႈၼႂ်းမိူင်းၶႅမ်ႇပူဝ်းတီးယႃးၼႆႉၼႆ။ ၶႃႈႁဝ်းၼႆႉၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈ ၽူႈမီးပုၼ်ႈၽွၼ်းၶဝ် ၶပ်းၶိုင်ၵၢၼ် သိုပ်ႇႁႃၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁႂ်ႈပေႃးလႆႈႁူႉဝႃႈ ၵူၼ်းၵေႃႉတီႈဢၼ်လွမ်ႁဵတ်းၸိူင်ႉၼႆၼႆႉ ပဵၼ်ၽူႈလႂ်ၽႂ်။ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈတႄႉ ပေႃးဝႃႈၼႆၸိုင်ၼႆ တေသိုပ်ႇႁႃၵူၼ်းတီႈဢၼ်ၵဵဝ်ႇၶွင်ႈ တင်းသဵင်ႈတင်းမူတ်းသေၵေႃႈ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉၼႆဢေႃႈ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ၵဵဝ်ႇလူၺ်ႈလွင်ႈၶွမ်ႇပၼီႇၼမ်ႉမၼ်းဢၼ်လႂ်ၼႆၵေႃႈ တေထွၼ်ဝႂ်ၶႂၢင်ႉၶဝ်ၼႆၼေႃႈ။ ယွၼ်ႉၵွပ်ႈဝႃႈ ၶွမ်ႇပၼီႇၼႆႉ ၶဝ်ၵေႃႈတေလႆႈမီးဝႂ်ၶႂၢင်ႉသေ ၸင်ႇၵွႆႈၸၢင်ႈ ပိုတ်ႇၶိုင်ၵၢၼ်ၶွမ်ႇပၼီႇၶဝ်ၼၼ်ႉၼႃႇၼေႃႈ။ ဢေႃႈ ၼႆၵေႃႈတေၺႃးၼႆ လႄႈ သင်ႁူပ်ႉထူပ်းႁၼ်ဝႃႈ ၵဵဝ်ႇၶွင်ႈၸွမ်းၶႃႈႁၢပ်ႇၵၢၼ်ၶုၼ် ဢမ်ႇၼၼ်ၵေႃႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈဝႃႈ သင်ဝႃႈၸိူဝ်းၼႆႉၼႆၵေႃႈ တေထွၼ်ဢွၵ်ႇ ႁႂ်ႈပူၼ်ႉတမ်ႇၼႅင်ႇတၼ်းႁဵင်း ပေႃးဝႃႈမႃးၵေႃႈ တေလိုပ်ႈဢွၵ်ႇၵၢၼ်ၵမ်းလဵဝ် ႁဵတ်းၸိူင်ႉၼႆဢေႃႈ။ ဢမ်ႇဝႃႈၵူၼ်းၵေႃႉၼၼ်ႉၼၼ်ႉ တေႁပ်ႉဝႆႉတမ်ႇၼႅင်ႇတၼ်းႁဵင်းသုင်တၢၼ်ႇႁိုဝ်ၵေႃႈယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ဝႃႈ ၶႅမ်ႇပူဝ်းတီးယႃး လႆႈသင်ႇၵၢၼ်သင်ႇသိုဝ်ႉၼမ်ႉမၼ်း တီႈၼႂ်းမိူင်းထႆးၵူႈမဵဝ်းမဵဝ်းၼႆႉ တင်ႈတႄႇမိူဝ်ႈလိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉယဝ်ႉ။ ပေႃးယဝ်ႉၵေႃႈ ဢမ်ႇမီးလွင်ႈဢီႈသင် တီႈၶႅမ်ႇပူဝ်းတီးယႃး တေဢဝ်ၼမ်ႉမၼ်းဢၼ်လုၵ်ႉတီႈမိူင်းထႆးၶဝ်ႈမႃးထႅင်ႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႅမ်ႇပူဝ်းတီးယႃးၼႆႉၵေႃႈ မီးၼမ်ႉမၼ်းတၢင်ႇတီႈတၢင်ႇမိူင်းဢဝ်ၶဝ်ႈမႃးလႄႈ ပဵင်းပေႃးတႃႇၸႂ်ႉတိုဝ်း ၼႂ်းဝၢၼ်ႈၼႂ်းမိူင်းယူႇယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈမႃးတူၺ်းႁုပ်ႈႁုပ်ႈၼႆႉၵေႃႈ ၽူႈၼမ်းၶႅမ်ႇပူဝ်းတီးယႃးတႄႉၵေႃႈ ဢမ်ႇမီးၼမ်ႉမၼ်းမိူင်းထႆးၵေႃႈ ဢမ်ႇပဵၼ်သင် ဢမ်ႇၶီၼႆၼၼ်ႉၶႃႈၼႃႇၼေႃႈ။ မီးၼမ်ႉမၼ်းတႃႇတေၸႂ်ႉတိုဝ်းၼႂ်းမိူင်းလႆႈ ၵုမ်ႇထူၼ်ႈပဵင်းပေႃးယူႇယဝ်ႉ။ ၽူႈလႂ်ၽႂ်တီႈလွမ်ဢဝ်ၼမ်ႉမၼ်းမိူင်းထႆးၶဝ်ႈမႃးၵေႃႈ တေဢဝ်တၢင်းၽိတ်းၵႂႃႇ ၼၵ်းၼၵ်းၼႃၼႃၼႆၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ် ပီႈၼွင်ႉႁဝ်းၶႃႈ မိူဝ်းၶဝ်ႈပွႆးသွၼ်းၼမ်ႉ တီႈဝဵင်းလူင်တႃႈၵုင်ႈၼႆၶႃႈၼေႃႈ။ မိူဝ်ႈလဵဝ်တိုၵ်ႉပဵၼ်ႁူဝ်လိူၼ်ၵူၺ်း ပိူၼ်ႈၸတ်းႁဵတ်းယဝ်ႉၼေႃႈ။ တႃႈၵုင်ႈၶႃႈ ၸတ်းႁဵတ်းပွႆးသွၼ်းၼမ်ႉ ၼႄလွင်ႈယဵင်ႇငႄႈၾိင်ႈထုင်းတႆး ယူႇတီႈမုၵ်ႉၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းတႃႈၵုင်ႈ ႁူမ်ႈၵၼ်တင်းႁူင်းပွႆႇသဵင်မွၵ်ႇၵွၼ် Cherry FM သေ ၸတ်းႁဵတ်းပၢင်ပွႆးသွၼ်းၼမ်ႉ ၼႄလွင်ႈယဵင်ႇငႄႈၾိင်ႈထုင်းတႆးၼႆၶႃႈဢေႃႈ။ ပၢင်ပွႆးၸတ်းႁဵတ်းၵႂႃႇ ၼႂ်းဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ယၢမ်းဝၢႆးဝၼ်း 2 မူင်း တေႃႇထိုင်ႁူဝ်ၶမ်ႈ 7 မူင်း ဢွင်ႈတီႈ ဝတ်ႉဢွင်ႇမႄႇၽုင်ႇသႃႇ ၵျွင်းတႆးၵဝ်ႈလၵ်း ပွၵ်ႉမႆႇယၢၼ်းၵုင်း ဝဵင်းတႃႈၵုင်ႈ။ ၸၢႆးၶိူဝ်းလႅင်း ၽူႈၼမ်းၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵေႃႇပွင်ပဵၼ်ပၢင်ပွႆး လၢတ်ႈတီႈသိုဝ်ႇၶၢဝ်ႇဝႃႈ ယိူင်းဢၢၼ်းတႃႇပီႈၼွင်ႉတႆး ၵူႈတီႈၵူႈဝဵင်း ဢၼ်လႆႈမႃးသဝ်းယူႇဝႆႉ တီႈၼႂ်းဝဵင်းတႃႈၵုင်ႈၼႆႉ ႁႂ်ႈလႆႈမႃးႁူပ်ႉထူပ်းမိုတ်ႈၵိုဝ်းၵၼ်ၵေႃႈလွင်ႈၼိုင်ႈ၊ တႆးႁဝ်းၵႂႃႇမီးဝႆႉယူႇတီႈလႂ်ၵေႃႈ ႁႂ်ႈလႆႈသိမ်းပႅင်းယဵင်ႇငႄႈၾိင်ႈထုင်းၸဝ်ႈၵဝ်ႇ။ ၶႂ်ႈႁဵတ်းႁႂ်ႈၵူၼ်းတၢင်ႇၶိူဝ်းၶဝ် ပေႃးတေလႆႈႁူႉႁၼ်ယဵင်ႇငႄႈၾိင်ႈထုင်းပွႆးသွၼ်းၼမ်ႉတႆး ဢၼ်ၶိုၵ်ႉတွၼ်းၼႆၵေႃႈ ပိူင်ၼိုင်ႈၼႆသေၵေႃႈ ၸင်ႇလႆႈၸတ်းႁဵတ်းမႃး။ ဢၼ်လႆႈႁဵတ်းလူင်ႈၼႃႈသၢင်းၵႅၼ်ႇ ယင်းဢမ်ႇပႆႇတူၵ်းၼႆၵေႃႈ ၵမ်ႈၽွင်ႈလူဝ်ႇဢွၵ်ႇၶၢဝ်းတၢင်းလႄႈ ၸင်ႇလႆႈလိူၵ်ႈဝၼ်းဢၼ်ၵူၼ်းႁဝ်းတူဝ်တၼ်းၽွမ်ႉၵၼ်ဝႃႈသေၵေႃႈ လႆႈႁဵတ်းလူင်ႈၼႃႈဢွၼ်တၢင်းဢေႃႈ ဝႃႈၸိူင်ႉၼႆ။ တီႈပွႆးသွၼ်းၼမ်ႉတႃႈၵုင်ႈၼႆႉ မီးပၢင်ပိုတ်ႇၵျွင်းသွၼ်းၼမ်ႉၽြႃးလင်မႂ်ႇ၊ မီးၵုင်းသွၼ်းၼမ်ႉၽြႃး လူႇတၢၼ်းၸေႇတီႇၵွင်သၢႆးလႄႈ တုင်းတမ်းၶွၼ်ႇ၊ မီးပၢင်မူၼ်ႈသိူဝ်း လူႇတၢၼ်း လဵင်ႉလူၸၵ်ႉၵႃႉ တၢင်းၵိၼ်တၢင်းယမ်ႉ ၾိင်ႈထုင်းတႆး ၽွင်းလိူၼ်ႁႃႈ မိူၼ်ၸိူင်ႉၼင်ႇ ၶဝ်ႈမုၼ်းႁေႃႇၶဝ်ႈ လွတ်ႈသွင်း တၢင်းၵိၼ်မိူင်းတႆး ပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၶူင်း ၸိူဝ်းၼၼ်ႉၵေႃႈ မီးႁွင်ႈၶၢႆၶူဝ်း ဢဝ် လိူဝ်သေၼၼ်ႉၵေႃႈ မီးႁွင်ႈၶၢႆၶူဝ်းၵုၼ်ႇ ဢွၵ်ႇၼႂ်းမိူင်းတႆး ၸိူင်ႉၼႆဢေႃႈ။ မီးၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸုမ်းႁူင်းပွႆႇသဵင် ပီႈၼွင်ႉတူင်ႇဝူင်းၶိူဝ်းတႆး ဢၼ်ၵႂႃႇမီးဝႆႉတီႈတႃႈၵုင်ႈၶဝ် မႃးၶဝ်ႈႁူမ်ႈၶႃႈ။ ၽူႈႁွင်ႉၵႂၢမ်းတႆးလႄႈ ၽြႃးဢဵၵ်ႇၼၢင်းဢဵၵ်ႇ ၸၢႆးပႅပ်ႇ ၼၢင်းပႅပ်ႇ မေႃႇတႄႇ ငဝ်းတူင်ႉၸိုင်ႈလင် ၼႂ်းမိူင်းႁူမ်ႈတုမ် မိူၼ်ၸိူင်ႉၼင်ႇ ႁၢၼ်လေး ထႅၼ်ႈလႅဝ်း ၸၢႆးဢွင်ႇထီးၶမ်း ၼၢင်းမူဝ်မူဝ် ၶမ်းဢေး ၼၢင်းဢဵင်ႇၶမ်း ၸၢႆးလူင်ဝၼ်း ၼၢင်းသႅင်ၸၢမ်ႇ ၸၢႆးသီတုမ်ႇၶမ်း မွၵ်ႇၵွၼ် ၸၢႆးႁိူင်းၸၢမ်ႇ တိူဝ်ႇသၢႆး မေႇလႃႉ တၢၼ်ႇသိၼ်ႇ သူႉဢူး ၸၢႆးလၢဝ်လႅင်း ၶဝ်ၸိူဝ်းၼႆႉ ဢွၼ်ၵၼ်မႃးလဝ်ႇမူၼ်ႈတူၼ်ႈၸႂ်ပၼ်ၼႆၶႃႈ။ ၵေႃႈ သိုဝ်ႇၶၢဝ်ႇလူင်ပွင်ၸိုင်ႈ MRTV ပၢႆဢမ်ႇၵႃး သိုဝ်ႇပၢႆးမွၼ်းမိူင်းႁူမ်ႈတုမ်လၢႆတီႈၼႆၼေႃႈ မိူၼ်ၸိူင်ႉၼင်ႇ CG Media Queen TV ၸိူဝ်းၼႆႉၼႆၵေႃႈ ဢွၼ်ၵၼ်မႃးဢဝ်ၶၢဝ်ႇသိုပ်ႇပိုၼ်ၽႄႈပၼ် ၾိင်ႈငႄႈၾိင်ႈထုင်းတႆးယူႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁၼ်ယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ သမ်ႉပေႃးၶႂ်ႈၶဝ်ႈပွႆးသွၼ်းၼမ်ၵၼ်ယဝ်ႉယူဝ်ႉၼႆၼႃႇ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 ၶႃႈၼေႃႈ။ ထႅင်ႈဢမ်ႇလၢႆဝၼ်း သၢင်းၵႅၼ်ႇၵေႃႈ တေတူၵ်းယဝ်ႉၸိူင်ႉၼႆၶႃႈၼေႃႈ။ မၢင်တီႈၵေႃႈ တိုၵ်ႉႁဵတ်းပွႆးသၢင်ႇလွင်းယူႇ။ မၢင်ၸိူဝ်းၵေႃႈဝႃႈ ဢလူဝ်း ပွႆးတႆးၼႆႉ လိူင်ႇလီၼႃႇတႄႉၼေႃႈ၊ ပွႆးသၢင်ႇလွင်း တိုၵ်ႉတေယဝ်ႉၵႂႃႇၼႆၶႃႈၼေႃႈ။ ပွႆးသွၼ်းၼမ်ၵေႃႈမႃးထႅင်ႈ ဢလူဝ်း တၢင်းၵျေႃႇၼႆႉတႄႉ ဢမ်ႇလူဝ်ႇဝႃႈႁိုဝ် မိူင်းၵူၼ်းၼႆႉၼႆၼေႃႈ။ ပေႃးဝႃႈႁဝ်းမႃးတူၺ်း လွင်ႈပီႈၼွင်ႉတႆးႁဝ်းၼႆႉၶႃႈၼႃႇ ၶႃႈႁဝ်းသႂ်ႇမွၵ်ႇၶွမ်ႇဝူၼ်ႉမႅၼ်ႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ မိူင်းႁဝ်းၶႃႈ ၵတ်းၵတ်းယဵၼ်ယဵၼ် ဢမ်ႇမီးၶဵၼ် ဢမ်ႇမီးၽူႈၶဵၼ်ၶႂၢၵ်ႈမိူင်း ပေႃးဝႃႈၼႆၸိုင်ၵေႃႈ တေၵျေႃႇတေမူၼ်ႈၶႃႈၼေႃႈ။ ယူႇၵၼ်ၵတ်းၵတ်းယဵၼ်ယဵၼ် မိူၼ်ၸိူင်ႉဝႃႈ ပဵင်းပေႃးႁၢၼ်ႉၸႂ်ၸွမ်း ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉၼင်ႇ မိူင်းၽူႇထၢၼ်ႇၶႃႈၼေႃႈ။ တီႈမိူင်းၽူႇထၢၼ်ႇၼၼ်ႉၼႆႉ ပိူၼ်ႈၵေႃႈပဵၼ်မိူင်းၼိုင်ႈသေၵေႃႈ ယူႇၵတ်းၵတ်းယဵၼ်ယဵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ဢမ်ႇပေႃးလႆႈဝူၼ်ႉၼမ်ၶမ်ၸႂ်ဢီႈသင်ၶႃႈၼေႃႈ။ ယူႇၸွမ်းၼႂ်းဢိူင်ႇဝၢၼ်ႈပိုၼ်ႉတီႈသေ ႁၵ်ႉသႃၾိင်ႈငႄႈၾိင်ႈထုင်းဝႃႈသင်ဝႃႈၸိူင်ႉၼႆၵေႃႈ ၵျေႃႇၵျေႃႇမူၼ်ႈမူၼ်ႈ ႁဵတ်းၼႆၶႃႈၼႃႇ။ ဢၼ်ၵႂႃႇၼွၵ်ႈမိူင်းဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇပေႃးႁၼ်ၵႃႈႁိုဝ်ၶႃႈၼေႃႈ ပီႈၼွင်ႉၽူႇထၢၼ်ႇၶဝ်ၼႆႉၶႃႈ။ ၵူၺ်းၵႃႈဝႃႈ ၶဝ်ၼၼ်ႉတႄႉၵေႃႈ ၵၢမ်ႇလီၶႃႈၼေႃႈ။ မိူင်းၶဝ်ဢမ်ႇသုၵ်ႉသၵ်ႉၶႃႈ ယဝ်ႉၵေႃႈ မၼ်းမီးၽူႈၶဵၼ်ၶႂၢၵ်ႈမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူင်းႁဝ်းသမ်ႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉ ဢလူဝ်း ပၼ်ႁႃပတိၶၢတ်ႈလၢႆမဵဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဢၼ်ယူႇၼႂ်းၼႃႈတီႈ ဢၼ်ပိူၼ်ႈႁွင်ႉဝႃႈၼႃႈတီႈသွၼ်ႉၼႆႉၶႃႈ မီးၸုမ်းပဵၼ်လၢႆလၢႆၸုမ်း ၶွၼ်ႇၽၢႆႇၼၼ်ႉၵေႃႈလူဝ်ႇပၼ် ၽၢႆႇၼၼ်ႉၵေႃႈလူဝ်ႇပၼ်ၼႆ ဢၼ်ၼႆႉၶႅၼ်းဢမ်ႇလူဝ်ႇဝႃႈႁိုဝ်ၼေႃႈ။ လွင်ႈတၢင်းတုၵ်ႉၶလူင်ၼႆႉ ႁႃၵိၼ်လဵင်ႉတွင်ႉၵူႈဝၼ်းဝၼ်းၵူၺ်း ပေႃးတုၵ်ႉၶယူႇယဝ်ႉ သမ်ႉလူဝ်ႇလႆႈသၢင်ႈၶွၼ်ႇပၼ်ၸုမ်းၼၼ်ႉၸုမ်းၼႆႉထႅင်ႈ တႃႇတေႁဵတ်းႁႃၵိၼ်ၵေႃႈ ဢမ်ႇငၢႆႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။